ၸမ်လေႃး ပိုၼ်းမိုၼ်းသိုၼ်း ၵဝ်ႈငဝ်ႈတႄႇသႃႉ ၶုၼ်ႁေႃၶမ်း သီႇရိထမ်ႇမႃႇ သေႃးၵမၢင်ႇ လႄႈ ၼၢင်းမႁႃႇတေႇဝီႇ ယွၼ်းထၢပ်ႈယၢၼ် ပႃႇရမီႇႁဵတ်းသၢင်ႈတၢင်းလီ ႁဵတ်းသၢင်ႈတၢင်းလီ။ ဝၢင်းၼၼ်ႉ ၶဝ်ၸဝ်ႈယွၼ်းၶဝ်ႈဢဝ်ထၢတ်ႈ မိူဝ်းလၵ်ႉသေၵပ်း ၸူးရႁၢၼ်းတႃႇသေလႄႈ ပၢင်းမႃး၊ ၸူးရႁၢၼ်းတႃႇသေလႄႈ ပၢင်းမႃး။ ၵွပ်ႈပိူဝ်ႈၸႂ်ၸေႇတၼႃႇ သတ်ႉထႃႇၸဝ်ႈယႂ်ႇၵႂၢင်ႈၼႃႇလႄႈ ယွၼ်းထၢပ်ႈႁႅင်းသႃႇသၼႃႇ မုၼ်မျၢတ်ႈၽြႃး။ ၵိုၵ်းငႃးႁူမ်ႈပႃး ရႁၢၼ်းၽိၵ်ႉၶုၼီႇ လီလူင်လၵ်းႁၵ်ႉၼႂ်းသႃႇသၼႃႇ ဢွၼ်ၸဝ်ႈတင်းသဵင်ႈ မိူဝ်းၵႂႃႇပၢင်း ထတ်းသွၼ်ပၼ် ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ထၢတ်ႈတေႃႇမွၼ်းဢေႃႈ ၵေႃးတမၸၢင်ႉၸႅတ်ႈ ဢသႃႇတသၢတ်ႈ သိမ်းဝႆႉႁိမ်းယႃႈသၵျူဝ်ႇမႃး မိူဝ်ႈယၢမ်းၼၼ်ႉ။ ရႁၢၼ်းတႃႇမႁႃႇမၵ်ႉၵလိၵ ပုတ်ႉထတိသမထေး ၸွင်ႇၶိုၼ်းလၢတ်ႈလႅင်းပၼ် ဢၼ်ၸဝ်ႈၶုၼ်ၸဝ်ႈၶမ်းၵေႃႈ ၸူမ်းသူးတွင်း ယုၵ်ႉလွင်ႈမႅင်ႇပၼ် ၵူႈမိူင်းမိူင်း။ ၸဝ်ႈၸွင်ႇၽႄၵႂႃႇႁႃတႄႇၸေႇတီႇ ၵူႈၼႄႇၵူႈမိူင်း တီႈၼႂ်းလူၵ်ႈပေႃႉ ၸွတ်ႇလၢႆလပ်းထႄးတိူင်း။ ပိူင်ႁိူဝ်ႈလႅင်းႁႂ်ႈႁႅင်း သႃႇသၼႃႇ ပေႃးလႆႈမီး 84,000 တႄႉတႄႉ ၸွတ်ႇၼႂ်းလုၵ်ႈမိူင်းလူင် ၼႂ်းလုၵ်ႈမိူင်းလူင် ၼႆယဝ်ႉ ၼႆယဝ်ႉၼေႃႈ။ ၵမ်းၼၼ်ႉ ၸဝ်ႈၵေႃႈႁႃတႄႇၸေႇတီႇ ၼႂ်းၼႄႇၸိုင်ႈတႆး လပ်းၵွတ်ႇႁွင်ႇမိူင်း ပွင်ပွင်ၶွင်ပိူၼ်ႈပွင်လူင်။ ၶုၼ်သီႇရိထမ်ႇမႃႇ သေႃးၵမၢင်ႇၵေႃႈ ပၢင်ထၢတ်ႈတွၼ်ႈ ၸွမ်းၵျိူၵ်ႈၸွမ်းသူင်ႇ ႁိမ်းၼမ်ႉၽွင်း တူႈၶွင်ႇၼွင်လေႃးလႆလူင်း ႁိမ်းၼမ်ႉၽွင်း တူႈၶွင်ႇၼွင်လေႃးလႆလူင်း။ ၸဝ်ႈၸွင်ႇႁၼ်သႂ်ႇၼႂ်းပၢင်ႁွႆး ဢၢင်ႇထူၺ်ႇ မိူဝ်ႈၵွၼ်ႇၼၼ်ႉၼႃႇၼေႃႈ။ ၸႂ်ၸဝ်ႈမၢင်ၵေႃႈ ပေႃးပၢင်သႂ်ၸိုၼ်ႈယွင်ႈယွင်ႈ။ မၢင်ၸဝ်ႈၶိုၼ်ႈၶဝ်ႈလူင်းဝူၼ်ႉတူၺ်း ၸွႆႈၺႃး မိူဝ်ႈပၢၼ်ၽြႃးဢလွင်းၸဝ်ႈ တိုၵ်ႉၼုမ်ႇၼႃႇ ၽွင်းလႆႈပဵၼ်သုရၶႃႇၺႃး ၸၢတ်ႈ 13 ပဵၼ်ပေႃႈမူႇဝတ်ႉၵူင်းလႄႈ လူင်းတူၺ်း ႁိမ်းတူၼ်ႈၶမ်းမႆႉလမ်ၸၢမ် ၼႆဢေႃႈ ၼႆဢေႃႈၼေႃႈ။ ၵမ်းၼၼ်ႉ ၸဝ်ႈၵေႃႈလူင်းၵႂႃႇဢဝ် ထႃႇပၼႃႇထၢတ်ႈတေႃႇၵုမ်း ၵေႃႇၸေႇတီႇတဵင်ႈၶီႇဝႆႉ ဢၢင်ႇၼမ်ႉတၢင်းလိုၵ်ႉ ၼိဝ်ႉ 7 ၸူဝ်ႈၵၢၼ်ႁၢမ်ႈ။ တူၺ်းလူႁိုင်ၼႅၼ်ႈၵမ်ႇၽႃႇ သႃႇသၼႃႇ 235 လမ်းတၢမ်ႇ မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း။ ၼႆယဝ်ႉ။ ဢမူၺ်ႇၶူဝ်ၵဝ်ႇပၢၼ်ၵွၼ်ႇ ပၢၼ်မွၼ်ႇလႆႈႁဵတ်းဝႆႉ ယၢမ်းၼႆႉႁဝ်းလုၵ်ႈတႆး လႆႈသဝ်းၶူဝ်ဢိင်ပိုင်ႈဢႃးၵူဝ်း။ ဢေႃႈ ဢၵျွင်းဝႃႈ ၵျၢမ်း 80000 သဵင် ၽြႃးၵေႃႈ ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် လူးၼႆႉ လူးၼႆႉၼေႃႈ။ မုၵ်ႉထေႃး မုၵ်ႉထေႃး ၵွင်မူးယွၼ်းသူးထူၼ်ႈပဵင်းၸႂ်။ မုၵ်ႉထေႃး မုၵ်ႉထေႃး ၵွင်မူးယွၼ်းသူးထူၼ်ႈပဵင်းၸႂ် မၼ်းထိုၵ်ႈႁဝ်းလုၵ်ႈတႆး လႆႈၵူဝ်ၵႂၢႆႇမႃးၵူႈပီမိူင်း။ ၶၢဝ်းၶိင်ႇလိူၼ် 4 ပီ ၶူပ်ႇထူၼ်ႈၵူၼ်းၵူႈၸိူဝ်ႉ ၶဝ်ႈမိူဝ်းမူပ်ႉတူဝ်ဝႆႉၵႂၢမ်းၵိူင်း။ မိူင်းၸိုင်ႈတႆး ထုင်ႉပွတ်းႁွင်ႇ ပဵၼ်တီႈၵူၼ်းၵၢမ်ႇၶိုၼ်ႈၶွင်ႇ ၵူၼ်းၵၢမ်ႇၶိုၼ်ႈၶွင်ႇၶႃႈၼေႃႈ။ ထိုင်ယၢမ်းၸင်ႇလၢတ်ႈ လွင်ႈၵၢၼ်ဢမ်ႇမီး၊ ထိုင်ၶိင်ႇၸင်ႇၶပ်ႉ မႅၼ်ႈၸပ်းဢမ်ႇပိူင်ႈ၊ ထိုင်တူဝ်ၸင်ႇႁူႉ မၢၵ်ႇမူႉၵေႇႁိပ်ႈ၊ ထိုင်ပွႆးၸင်ႇၵႃႈ ပႂ်ႉထႃႈၵုၼ်ႇၵိုၼ်း၊ ထိုင်တီႈၸင်ႇဝၢင်း မိူဝ်ႈၵၢင်တၢင်းယႃႇပွႆႇ၊ ထိုင်ၶိင်ႇၸင်ႇၵႂၢႆႇႁဵတ်း ပႃႇတွတ်ႇမိတ်ႈ ၸင်ႇတိုတ်ႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼႂ်းႁိူဝ်းလုၵ်ႈလၢၼ်ပီႈၼွင်ႉတႆး တေလႆႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်ထိုဝ်ၵမ်ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႅဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁဵတ်းဢမ်ႇႁၢႆ ၵူႈတီႈၵူႈတၢင်း သမ်ႉၶႂ်ႈၵႂႃႇထိုင် ၵူၺ်းမီးတၢင်းၶႂ်ႈႁူႉၶႂ်ႈႁၼ် ၶႂ်ႈလႆႈၶႂ်ႈဢဝ် ၵဝ်မႆႈဢမ်ႇတူင်ႇ ပၢႆသမ်ႉၶွၼ်ႇ ဢမ်ႇဝူၼ်ႉတူၺ်းၵႆၵႆ ဢမ်ႇပႆယၢဝ်းယၢဝ်းသေ တေမႃးမီးလွင်ႈသင် ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆႉၵႆႉၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူဝ်ပေႃးၶူင် ဢၼ်လႆႈယူႇတႂ်ႈၽႃႇတိၼ်မႂ်း ဢမ်ႇပၼ်တၢင်းယဵၼ်ၸႂ် တႅမ်ႇသမ်ႉပေႃးပဵင်းလိၼ် ပဵၼ်တၢင်းယၢၵ်ႈတၢင်းၽၢၼ် ပွႆႇၼမ်ႉဢွၼ်ႇ တုၵ်ႉတိုဝ်ႉတွင်ႈ လုၵ်ႉတွင်ႈပွႆႇ တုၵ်ႉတိုဝ်ႉၼမ်ႉၵေႃႈ ထုၵ်ႇလီဝူၼ်ႉတူၺ်း ပဵၼ်မႃးၸိူင်ႉႁိုဝ်ၵေႃႈယႃႇ ၵႂႃႇတီႈၵိၼ်တီႈလိၼ်မႂ်းလႄႈ ပၼ်ၶၢဝ်ႇငၢဝ်းဢွတ်ႇၵူႈၽၢႆႇ ပုၼ်ႈႁဝ်းႁႂ်ႈမၼ်းလႆႈလီ မိူဝ်းၼႃႈတႃပၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ထိုင်ၶိင်ႇၼႃႇလီႇ ၶွင်မွင်းယၢမ်းပႅတ်ႈယဝ်ႉၼႆၶႃႈလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈထွမ်ႇငိၼ်းၸွမ်း သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်း ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ဢေႃႈ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပိုၼ်ၽႄႈပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်းၶႃႈ။ ဢွၼ်တၢင်းသုတ်းၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႉ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်မၼ်းပႃႇရမီႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီး တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇလႄႈ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵ်ႉၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၽိတ်ႈပၢင်း ၵူမ်ႈၵွမ်ႈၼွမ်းဝႆႈ ႁူမ်ႈပႃးထိုင် သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၸဵမ်မၼ်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႈၵီႈၼႃႈမေႃသူၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ် သြႃႇသွၼ်မိုဝ်း သြႃႇသွၼ်ႁူသွၼ်တႃ သြႃႇႁူသြႃႇတႃ သြႃႇဢွၼ်ႇသြႃႇဢီႈ သြႃႇယီႈသြႃႇဢၢႆ သြႃႇၽီသြႃႇၵူၼ်း သြႃႇမၢၼ်ႈသြႃႇတႆး သြႃႇထႆးသြႃႇယူၼ်း သြႃႇၶႄႇ သြႃႇသွၼ်ႁူႉ သြႃႇသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယူတ်းၵျၢမ်းယၢၼ် ၵႃႇထၢၼ်ႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတြႃးၽၢၼ်တွင်ၸၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉမွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်တေႃႇထၢတ်ႈၸႅတ်ႈ 84000 ၼၢင်း ၽီပႂ်ႉၸွင်ၽိူၵ်ႇထီၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ် ၵူၼ်းလႂ် ဝၢၼ်ႈလႂ် မိူင်းလႂ် သဝၼ်ၼိပ်ႉပၢၼ်ႇ ၸၼ်ႉလႂ် ဢမ်ႇတၼ်းလႆႈၽိတ်းပၢင်း မွၵ်ႇလၢတ်ႈၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျွႃးလူင်းမႃး ၵျွတ်ႇမျွၵ်ႈပၼ် ၼုမ်ႇႁၢႆႉၸၢႆးယိင်းႁဝ်းၶႃႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ တီႈလႆႈမီးတၢင်းယုမ်ႇယမ်တႄႉ ၼပ်ႉယမ်တႄႉ လႄႈလႆႈပၢတ်ႇလႆႈ လႆႈၵႂႃႇၽိတ်းပၢင်း ပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ ဝၼ်းမိူဝ်ႈၼႆႉ လႆႈၽႆးၸပ်းတဵၼ်းတႆႈ ဢဝ်ၽႆးၸပ်းတဵၼ်းတႆႈ ၵူဝ်းၵႆႇတႆႈယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ယွၼ်းတၢင်းယူႇလီ ႁႂ်ႈလႆႈတၢင်းယူႇလီ ယွၼ်းတၢင်းမၢၵ်ႈမီး ႁႂ်ႈလႆႈတၢင်းမၢၵ်ႈမီး ယွၼ်းသုၼ်ႇယွၼ်းလၢပ်ႈ ႁႂ်ႈလႆႈမီးသုၼ်ႇမီးလၢပ်ႈ ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈလီသေဢွၼ်တၢင်းသေၵဝ်ႇ ယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ယူႇၸွၵ်းလႂ်ၸဵင်ႇလႂ်ၵေႃႈယဝ်ႉ ၶႅၼ်းတေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း လႆႈၵၢပ်ႈလႆႈဢၢပ်ႈ ပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ထမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ လၢတ်ႈသင်ၵေႃႈ ပေႃးပဵၼ်ဢၼ်ၸိုဝ်ႈဢၼ်ၸႂ်ႈ မဝ်ႇၵႃႈ တၢင်းၵျူဝ်းၸႃး ၵျၢမ်ႇမႃႇၶတ်းၸႂ်ၶမ်ၼႂ် ဢၼ်ဝႃႈၼၼ်ႉ ဢမ်ႇဝႃႈလွင်ႈၼႃႈၵၢၼ်တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶႃႈလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈယွၼ်းသူးတွင်းထိုင် မိူဝ်ႈလႆႈပုၵ်ႈၸေႃႇၵူဝ်းၵႆႇ တႆႈတဵၼ်းပၢင်ဢၢင်ႈၽိူၵ်ႇဢၢင်ႈၶၢဝ် ဝၼ်းမိူဝ်ႈၼႆႉ ၶႅၼ်းတေႃႈတဵမ်ထူၼ်ႈ ၸေးၸုင်ႇၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ မိူဝ်ႈၼႆႉ ၽႆးၸပ်းတဵၼ်းတႆႈ ဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ် ၶႅမ်ႉလီၼႃႇၼေႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈ မိူင်းထႆး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ၵျႃႇသပတေး ဝၼ်းၽတ်းတီႈ 30 ၼႂ်းဝၼ်းလိုၼ်းသုတ်းၶွင်လိူၼ်ႁူၺ်ႈတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ တႃႇဝုၼ်ႇပုၼ်ႈၽွၼ်းလိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း တၢင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇ ပေႃးပဵၼ်လိူၼ် 12 တေပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုင်ၺႃး ဝၼ်းဢၢင်ႇၵႃႇ ပေႃးပဵၼ်လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 12 ၼၼ်ႉ တေၵႂႃႇလပ်းသုတ်းသဵင်ႈ ၼႂ်းဝၼ်းဢၢင်ႇၵႃႇ တီႈ 12 ၼႂ်းလိူၼ်ႁူၺ်ႈတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ် 12 ပီႈၼွင်ႉတႆး တေသုတ်းသဵင်ႈ။ ယဝ်ႉၵေႃႈ သၵ်ႉၵရဵတ်ႈပီတႆး 2117 ၼီႈ တေၵႂႃႇသုတ်းသဵင်ႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 12 လိူၼ်ႁူၺ်ႈတီႈ 12 ၶႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 13 ၼႂ်းလိူၼ်ႁူၺ်ႈတီႈ 12 ၵေႃႈပွင်ႇဝႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ၵေႃႈပွင်ႇဝႃႈ ဝၼ်းတႄႇငဝ်ႈ ၶိုၼ်ႈပီမႂ်ႇတႆး သၵ်ႉၵရဵတ်ႈပီတႆး တေၼမ်ၶိုၼ်ႈထႅင်ႈၼိုင်ႈတူဝ် တေပဵၼ် 2118 ၼီႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 13 ၼႂ်းလိူၼ်ႁူၺ်ႈတီႈ 12 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 12 ပဵၼ်လိူၼ်မႃႉၶၢမ်ႇ ၵူၼ်းဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းလႅၵ်ႈ ႁူပ်ႉထူပ်းဝၼ်းဢၢင်ႇၵႃႇ ပဵၼ်လိူၼ် 12။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ်ၵေႃႈ ယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယေႃးၶိင်း လႆႈပႃးၵၼ်ၵႂႃႇ ပုၵ်ႈၸေႃႇပီႈၼွင်ႉတၢင်းဝဵင်းၵဵင်းမႆႇၼေႃႈ။ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၼႂ်းဝဵင်းၵေႃႈ လႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ ၵျွင်းဝတ်ႉၽြႃးသိင်ၼၼ်ႉ တေလႆႈမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ယူႇၵႄႈၵၢင်ပၢင်ဝၢင်းၵျွင်း ၼႃႈထမ်ႇမယုင်ႇဝိႁၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸွင်ႇၵွႆၸႂ်ၵျွင်းဝတ်ႉၽြႃးသိင် မွင်ၵေႃႉၵႂႃႇၽိတ်းၵျွင်း ပဵၼ်ဢၼ်လီဢီးလူၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈလႂ်ၵေႃႈ ဢမ်ႇလႆႈထူပ်းထိုင်ပုၵ်ႈၸေႃႇၶွင်တႄႉတႄႉ။ ပေႃးၸိူင်ႉၼင်ႇၼၼ် ႁေႃးတူၺ်းႁႂ်ႈလီလီဝႃႈ ၸွင်ႇၸႂ်ၵျွင်းဝတ်ႉၽြႃးသိင် ၶဝ်ႈၵႂႃႇၼႂ်းဝၢင်းၵျွင်း တေယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်းၼႆၵမ်းလဵဝ်ၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူႈပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆၵမ်းလဵဝ်ဢေႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း ၵႂႃႇတီႈၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇလႄႇ ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ႁႂ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ ၸွမ်းၼင်ႇတီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈၽိတ်ႈမွၵ်ႇလၢတ်ႈၼႄပၼ် ၵူႈမိူဝ်ႈၵူႈဝၼ်း မိူၼ်ၼင်ႇပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသီၸွမ်တွင်ႇ ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင် ႁဵတ်းႁႅၵ်ႈတႄႇငဝ်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၼၼ်ႉတႄႉ။ မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း ၵဵဝ်ႇလူၺ်ႈလွင်ႈၵၢၼ်ဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း မိူဝ်ႈၼႆႉတၢၼ်ႇလီငိူင်ႉဝႄႈဢေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ၽူႈပဵၼ် ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈ ဢွၼ်ႁူဝ်ထူဝ်းတၢင်း ဢွၼ်ႁူဝ်ထူဝ်းတပ်ႉ ဢမ်ႇလီလႅၵ်ႈလၢႆႈဢၢပ်ႈဢႃႇၼႃႇလႄႈ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ၵၢၼ်ဢုပ်ႉပိူင်ႇဢႃႇၼႃႇ ၵၢၼ်ဢုပ်ႉပိူင်ႇၽူႈဢွၼ်ႁူဝ်ထူဝ်းၼမ်းၼၼ်ႉ တေယုပ်ႈယွမ်း ဢမ်ႇလီႁဵတ်းၶႃႈ လွင်ႈၼႆႉငိူင်ႉဝႄႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ၊ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ မိူဝ်ႈၼႆႉၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၽုၵ်ႇသွမ်ႈ ၸိူဝ်းၸႃႉ ၸဝ်ႈၶွင်သူၼ်ႁွမ်ၼေႃႈ ၽၵ်းမီႈၽၵ်းႁေႃ ၸႃႉၸိူဝ်းၼႆႉ လႆႈလီၼႃႇ ပီႈၼွင်ႉႁဝ်းၶႃႈ။ ပၢႆပေႃးၽုၵ်ႇဢဝ်ၵိင်ႇဢဝ်ၵၢၼ်ႈ ဝၼ်းမိူဝ်ႈၼႆႉ ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ ဝၼ်းမိူဝ်ႈၼႆႉ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈၸဵတ်း ၸိုဝ်ႈဝႃႈ ၽိၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်သူ ၽႂ်လႂ်မီးလွင်ႈၶေႉၶဵင်ႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ လုၵ်ႈလၢင်း တေၵႂႃႇၶေႉၵႂႃႇၶဵင်ႇ တီႈၼၼ်ႈတီႈၼႆႈ တေၵႂႃႇတွပ်ႇၵႂႃႇသွပ်ႇ ၽေႇတီႈၼၼ်ႈတီႈၼႆႈၵေႃႈ ၶႅမ်ႉလီၼႃႇ။ ႁဝ်းပဵၼ်ပေႃႈပဵၼ်မႄႈ ပဵၼ်ယိင်းပဵၼ်ၸၢႆး ႁဝ်းမီးလွင်ႈၶေႉၶဵင်ႇ လွင်ႈလႃႉၶႃႉၵႃႈၶၼ်တၢၼ်ႇၽူဝ်း သူးတွင်းတိူင်ႇမိူဝ်ႈၼႆႉ တေလႆႈပေႉယၢၼ်သူၶႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်တီႈသဝ်း လႆႈလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ မိူဝ်ႈၼႆႉ ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃး ပၢႆပေႃးတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼေႃႈ။ ၸိူဝ်းၸႃႉဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မီးတၢင်းသတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ယုမ်ႇယမ်တႄႉ ၼပ်ႉယမ်တႄႉ လႄႉလႂ်ပၢတ်ႇလႂ်ၵေႃႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ မိူဝ်ႈၼႆႉ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်း ပီႈၼွင်ႉတၢင်းမွၼ်ၸႅမ်ႇၼေႃႈ ၸွမ်းသႅင်ႇတီႈၼၼ်ႈတီႈၼႆႈ မီးၼေႃႈ။ လႄႇၶၢႆၸွမ်းၵိဝ်ႇၵၢင်ဝၢၼ်ႈ တီႈၼၼ်ႈတီႈၼႆႈ ၸွမ်းၼႃႈၵၢၼ်တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ ယူႇတီႈဝၢၼ်ႈၵျေႃႇလႄႇ တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄႇ တီႈမီးၾႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်သေလႄႈ တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၼႃႇၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်ႇလၵ်းသွင်ႇ ၶူးဝႃးၸဝ်ႈႁဝ်းၶႃႈ။ ၶွင်တႄႉတႄႉၼေႃႈ မီးတင်းၵႃႇထႃႇတူဝ်တႅမ်ႈ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်း ၵႂႃႇဝႆႉပၼ်ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇၵၼ်ၶႃႈ။ မိူၼ်ၼင်ႇပီႈၼွင်ႉၸႆးပြႃႇၵၢၼ် မိူင်းၽၢင်ဢေႃႈၼေႃႈ ယူႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတႃႈပေႃႉ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလဵင်ႉၸဝ်ႈတီႈၸဝ်ႈတၢင်း မွင်ၵေႃႉၵေႃႈ လႆႈလဵင်ႉၵၼ်မိူဝ်ႈၼႆႉ မွင်ၵေႃႉဢမ်ႇပႆႇလႆႈလဵင်ႉ။ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ လႆႈလီၼႃႇၼေႃႈ ဢွၼ်တၢင်း 9 မူင်းၵၢင်ၼႂ်ၶႃႈ။ လွင်ႈလဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃႇၵႃးၶီႇၵၼ်ၸႃႉၸိူဝ်းၼႆႉ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈၶႃႈ လီၸိူင်ႉၼင်ႇႁိုဝ် ၵမ်းတေမႃးသပ်းလႅင်း ၽတ်းႁေႃးၼႄပၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃႉၼေႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၶွင်သုင်သွင်ႇလၵ်းသွင်ႇ ၶူးဝႃးၸဝ်ႈႁဝ်းၶႃႈ လႆႈတီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ။ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၶႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႄႈၼႃႉ မႄႈၼႃႉၼႆႉ ယူႇၵႄႈၵၢင်ၵဵင်းလၢဝ် မႄႈတႅင်ၼေႃႈ။ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉ ပေႃးလုၵ်ႉမႄႈတႅင်မႃး တေမႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း ၸပ်းတၢင်းလူင်ၼႆႉၶႃႈ။ ပေႃးတေဢဝ်ၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းၶႃႈ တီႈဝၢၼ်ႈမႄႈၼႃႉၼေႃႈ တီႈၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇ ၶွင်တႄႉတႄႉ လႆႈတီႈလဵဝ်ၼေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ဢၼ်ၼႆႉ ပိူၼ်ႈတေပုၵ်ႉၸေႃႇၵူဝ်းၵွႆႇတႆႈ။ မိူဝ်ႈၼႆႉ တႆႈဢဝ်ၸူၵ်ႈဢဝ်လၢပ်ႈယဝ်ႉၶႃႈ။ ယဝ်ႉၵေႃႈ တေတႆႈ ဝၼ်းသုတ်းသဵင်ႈပီမႂ်ႇတႆးဢေႃႈ၊ သုတ်းသဵင်ႈပီသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇဢေႃႈ။ တေလွႆးၵဵဝ်ႇဢၼ်ၵဵဝ်ႇပိူဝ်ႈ 8 ဝၼ်း လိူၼ် 12 လပ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ပီႈၼွင်ႉမိူင်းတေႃႉမိူင်းထႃး ၸႃႉၸိူဝ်းၼႆႉၼေႃႈ ၵဵဝ်ႇၸႃႇမႃးပုၵ်ႉၸေႃႇၵၼ်တီႈပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈဢေႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႉၸေႃႇတီႈမႄႈထဝ်ႈသႅင် တီႈသၼ်ယွမ်သၢမ်ပူးဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ ၵႂႃႇပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႉမႄႈပႃႇရၢင်ႇ သႅင်ႇႁိူၼ်းၼွင်ႉၼၢင်းပေႉမႄႈပႃႇရၢင်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈလႆႈလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ထႅင်ႈၵေႃႉၼိုင်ႈၸဝ်ႈၼိုင်ႈ ၼၼ်ႉၵေႃႈ ၼမ်ႉၵႂၢမ်းၶွင်ၸၢႆးလၢဝ်ပိူင် ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပိူၼ်ႈၵေႃႈ ၸိုဝ်ႈဝႃႈ ၶၢဝ်ႇငၢဝ်း။ မွင်ၵေႃႉၼႆႉ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇလႆႈႁူႉၵႂၢမ်းပေႃႈၵႂၢမ်းမႄႈ ဢမ်ႇမီးတၢင်းယဵၼ်ႇငႄႈ ယူႇၼႂ်းၵႄႈၵၢင်ၵမ်ႇၽႃႇ ယူႇၼႂ်းႁိူၼ်း ယူႇၼႂ်းဝၢၼ်ႈ ယူႇၼႂ်းၵႄႈၵၢင်ၵူၼ်းၼမ် ဢဝ်လွင်ႈၵူၼ်းတၢင်ႇၵေႃႉ ပိူၼ်ႈႁူႉသဵင်ႈ ၵူၺ်းၼႃႇ လွင်ႈတူဝ်ၸဝ်ႈၵဝ်ႇ တေဢိုပ်းတေၵိၼ် တေယမ်ႉတေမၢၵ်ႈမီးၵႂႃႇၼႃႈ ဢမ်ႇႁူႉၶႃႈ ပီႈၼွင်ႉႁဝ်းၶႃႈ ႁူႉၼႆ ႁူႉလွင်ႈပိူၼ်ႈမဵဝ်းလဵဝ် ပိူၼ်ႈတေၵႂႃႇတၢင်းၼၼ်ႉ ပိူၼ်ႈတေမေႃးၵၼ် ၵေႃႉၼၼ်ႉဢဝ်ၵေႃႉၼႆႉ ၵေႃႉၼႆႉပႅတ်ႈၵေႃႉၼၼ်ႉဝႃႈ ၵေႃႉၼၼ်ႉပဵၼ်ၼင်ႇၼၼ်ၼင်ႇၼႆဝႃႈ ၼၼ်လူး။ ၼမ်ႉၵႂၢမ်းဢၼ်ၼႆႉ ထိုင်လႆႈလေႃႇမုၼ်တူၼ်ၸႂ်ဢွၵ်ႇမႃးဝႃႈ ပဵၼ်ၸိုဝ်ႈၵႂၢမ်းဝႃႈ ၶၢဝ်ႇငၢဝ်း မၼ်းပဵၼ်ၼင်ႇၼႆၶႃႈ ၵူၼ်းႁဝ်း။ ပေႃးတူမ်ႈတူင်ႉ မၼ်းၵေႃႈတေႁႂ်ႈလႆႈမိူၼ်ၼင်ႇၵၢင်ၸႂ်မၼ်းယၢပ်ႇဢဝ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈသေႃႉသူၼ်း ၸၵ်းၸုင်ဢဝ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးပိင်ႇၺႃႇၺၢၼ်ႇ ႁႂ်ႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ မီးတၢင်းႁတ်းႁၢၼ် တႃႇတီႈတေၶိုင်ပွင်ၼႃႈၵၢၼ်ႁႃလဵင်ႉတွင်ႉ ၼႃႈႁိူၼ်းၼႃႈဝၢၼ်ႈ ၼႃႈမိူင်း ၵႂႃႇဝၼ်းတႃႇမိူဝ်းၼႃႈ ၼင်ႇႁိုဝ်တေပဵၼ်ဝူတ်ႈၵၢမ်ႇတီႈလီလီ ပိင်ႇၺႃႇတီႈလီလီ ၶိုင်ပွင်မူၼ်ႉမႄးပတ်းၽဵဝ်ႈႁႂ်ႈ ဝူတ်ႈၵၢမ်ႇတီႈလီလီ ပိင်ႇၺႃႇတီႈလီလီၼၼ်ႉ မၼ်းႁိူဝ်ႈႁိူင်းပိူင်းသႂ်ၶိုၼ်ႈယႂ်ႇမၢၵ်ႈမီးၵႂႃႇ ၼႂ်းၵႃႈပၢၼ် တၢၼ်ႇလီလႅၵ်ႈလၢႆႈ ပဵၼ်ယူႇၼႂ်းၵမ်ႇၽႃႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃး ၼႆႉၵေႃႈ တေလေႃႇမုၼ်တူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ ၼမ်ႉၵႂၢမ်းၸၢႆးလၢဝ်ပိူင် မိူၼ်ၼင်ႇၵၼ်ၶႃႈၼေႃႈ။ ငႃႈလၢႆးလူင် 500 မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵေႃႈပီႈႁၵ်ႉဢိူၺ်း ၵေႃႈၸၢင်ႈၸၢႆးဢိူၺ်း ၼႃႈဢွၼ်ႇသူယုမ်ႇလႄႈ ပီႈၸၢႆးၼႆႉ ၶႂ်ႈႁႂ်ႈၸႂ်ပီႈမူၼ်ႈသိူဝ်း ၼိုင်ႈၵမ်းလႄႈႁိုဝ် ၶႅၼ်းယႃႉၸႂ်ၸၢႆး ၸိတ်းၵႅၼ်ႇတၼ်းတူဝ် ဢမ်ႇၵႂႃႇၼွင်ႉၵေႃႈ ပီႈဢမ်ႇယူႇလႆႈ၊ ၵႂႃႇၼွင်ႉၵေႃႈ ပီႈဢမ်ႇယူႇလႆႈ၊ ပဵၼ်ၵွၼ်ႇၼၢင်း တၢင်းယၢပ်ႇတၢင်းၽၢၼ် ၼၢင်းၼႆႉ ပဵၼ်ငရၢႆးလူင် 500 မူႇၽႆး 5000 သုမ်ႇသႂ်ႇႁူဝ်ၸႂ်ပီႈ ၸၢႆးဝႃႈ ၼိုင်ႈၵိုတ်းၼိုင်ႈၵႆ ၼိုင်ႈပႆ ၼိုင်ႈၸဵဝ်းႁွတ်ႈထိုင် ၵွပ်ႈသူလႄႈႁဝ်း ၵိုတ်းႁိုင်ၵႂႃႇယဝ်ႉလူး ၸွင်ႇတေပဵၼ်ၼၢင်းယဝ်ႉ ပီႈလိူၵ်ႈၵႂၢမ်း မႃးလၢတ်ႈပၼ်ၼၢင်း မီး 9,120,000 လွင်ႈႁၵ်ႉတႄႉဢိင် တိုၵ်ႉယူႇတီႈၼႂ်းၸႂ် ယဵၼ်ပဵၼ်မုၵ်ႉၾႆး 500 ယဝ်ႉ။ ၵေႃႈပီႈႁၵ်ႉဢိူၺ်း ၵေႃႈၸၢင်ႈၸၢႆးဢိူၺ်း ၼႃႈဢွၼ်ႇသူယုမ်ႇလႄႈ ပီႈၸၢႆးၼႆႉ ၶႂ်ႈႁႂ်ႈၸႂ်ပီႈမူၼ်ႈသိူဝ်း ၼိုင်ႈၵမ်းလႄႈႁိုဝ် ၶႅၼ်းယႃႉၸႂ်ၸၢႆး ၸိတ်းၵႅၼ်ႇတင်းတူဝ် ဢမ်ႇၵႂႃႇၼွင်ႉၵေႃႈ ပီႈဢမ်ႇယူႇလႆႈ၊ ၵႂႃႇၼၢင်းၵေႃႈ ပီႈဢမ်ႇယူႇလႆႈ၊ ပဵၼ်ၵွပ်ႈၼၢင်း တၢင်းယၢပ်ႇတၢင်းၽၢၼ် ၼၢင်းၼႆႉ ပဵၼ်ငရၢႆးလူင် 500 မုၵ်ႉၾႆး 5000 သုမ်ႇသႂ်ႇႁူဝ်ၸႂ်ပီႈ ၸၢႆးဝႃႈ ၼိုင်ႈၵိုတ်းၼိုင်ႈၵႆ ၼိုင်ႈပႆ ၼိုင်ႈၸဵဝ်းႁွတ်ႈထိုင် ၵွပ်ႈသူလႄႈႁဝ်း ၵိုတ်းႁိုင်ၵႂႃႇယဝ်ႉလူး ၸွင်ႇတေပဵၼ်ၼၢင်းယဝ်ႉ ပီႈလိူၵ်ႈၵႂၢမ်း မႃးလၢတ်ႈပၼ်ၼၢင်း မီး 9,120,000 လွင်ႈႁၵ်ႉတႄႉဢိင် တိုၵ်ႉ ၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႉၶၢဝ်သႂ် ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ၵူႈတီႈၵူႈလႅၼ်ၶႃႈ။ သဵတ်ႈၸႃႇတြႃး မဵတ်ႉတႃႇတြႃး ၵျူဝ်းၸႃး ႁဵတ်းႁၢင်ႈသၢင်ႈပွင် ၵျၢင်ႉၵမ်ၼပ်ႉယမ်မႃးယဝ်ႉ ပေႃႇမႃးၼႂ်းၵၢင်ၸႂ် မၼေႃးၵၢမ်ႇ မူတ်းသႂ်ၸႂ် ၸႅတ်ႈၸၢင်ႈ တၢင်းလႅင်းပၢင်ႇသႅင် ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈၽွင်ႈပိုင်ႈပၼ်ယဝ်ႉၼႆၵေႃႈ ယူႇလီမၢၵ်ႈမီး လႆႈၸၢမ်းၸေးၸိမ်တၢင်းယူႇလီ မၢၵ်ႈမီးၵၼ်ၵေႃႈ ၸူမ်းသိူဝ်းၸွမ်း ဢၼုမေႃးတၼႃႇ သႃႇထုၸွမ်း တၢႆပေႃး ၵေႃႈယွၼ်းပၼ်ဢဵၼ်ပၼ်ႁႅင်း ၸိူဝ်ႉၸၢတ်ႈ တိုၵ်ႉတူၵ်းယၢပ်ႇတူၵ်းၵိၼ်း လႆႈယူႇသိူင်ႇသိူင်ႇမႅပ်ႉမႅပ်ႉ ယဝ်ႉၵေႃႈ ဢမ်ႇလႆႈၵိၼ်ဢိမ်ႇၼွၼ်းဢုၼ်ႇ ဢမ်ႇလႆႈၵိၼ်လိူင်ႇလူလိူင်ႇ မိူၼ်ၼင်ႇပိူၼ်ႈ ၵေႃႈယႃႇပေလိုမ်းၶႃႈ။ ႁႂ်ႈႁဝ်းမီးတၢင်းၶတ်းၸႂ်သေလႄႈ ယူႇၼႂ်းၵႄႈၵၢင်ၵမ်ႇၽႃႇ ဢၼ်လႂ်တၢၼ်ႇလီၵႂႃႇ ဢၼ်လႂ်တၢၼ်ႇလီၵိုတ်း ဢၼ်လႂ်တၢၼ်ႇလီႁိုတ်း လိုပ်ႈလမ်းပႅတ်ႈ ႁဝ်းၵေႃႈလူဝ်ႇမေႃၸႅတ်ႈၸေႈႁႂ်ႈလီလီ မေႃယူႇၵႂႃႇၵိၼ်ၵႂႃႇၼေႃႈ။ ဢၵျၢင်ႉယွၵ်ႇ ဢၵျၢင်ႉဢမ်ႇလီဝႃႈ ပဵၼ်ၵူၼ်းၸႂ်ပိတ်းၸႂ်ပွတ်း တေႃးသ မေႃးႁဝႃႈ ၼႃႈၵမ်ႇၼႃႈလမ်ဝႃႈ ၸႂ်ပိတ်းၸႂ်ပွတ်း ပေႃႉပေႃႉႁႅမ်ႁႅမ် ၽၢင်မေႃႈၽၢင်ဝၢၼ်ႇ ၽၢင်ႁိူၼ်းၽၢင်ယေးဝႃႈ ပေႉၵိၼ်ပိတ်းၸေးဝႃႈ ပေႉၵိၼ်လုၵ်ႈလၢင်းၼၢင်းမေးဝႃႈ ၸႃႉၸိူဝ်းၼႆႉ ႁဝ်းတၢၼ်ႇလီလိုပ်ႈလမ်းပႅတ်ႈ ယႃႇပေႁႂ်ႈမၼ်းလႆႈယူႇၼႂ်းၵႃႇယတူဝ် ၶိင်းတၢင်ႉယိင်းလႄႈၸၢႆးသေလႄႈ ၽိတ်ႈပၢင်းဢဝ်တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ သိမ်းသိူင်ႇသွင်ႇဝႆႉ ၼႂ်းၵႃႇယတူဝ် ၶိင်းတၢင်ႉယိင်းလႄႈၸၢႆး လုၵ်ႈလၢၼ်ပီႈၼွင်ႉတႆး သူပ်းမေႃဢႃႇၼႃႇ မေႃယုမ်ႉယူႇဝၢၼ်ႈတႂ်ႈမိူင်းၼိူဝ် ႁဝ်းၵေႃႈယူႇၸွမ်းၽႂ်လႂ်ၵေႃႈလႆႈ ၼၼ်ႉၶႃႈယဝ်ႉ။ ၸေႇတၼႃႇလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼေႃႈ။ ၶၢဝ်ႇငၢဝ်းလီ ၵူၼ်းၵႃႉၼၢႆးၶၢႆ ပီႈၼွင်ႉႁဝ်းၶႃႈၼေႃႈ ဢုပ်ႇၵၼ်တၼ်းယဝ်ႉတၼ်းသုတ်းတင်းသဵင်ႈ ၸိုဝ်ႈပွႆးတမ်ႇပႆႇတၼ်းႁူႉ ၼႅတ်ႈၶျႃႉသၢႆပႅတ်ႈၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတိုၵ်ႉတေသပ်းလႅင်းၼႄပၼ်ၶႃႈ ၵူၼ်းၵႃႉၼၢႆးၶၢႆ ပေႃႈလဵင်ႉမႄႈလဵင်ႉၶႃႈၼေႃႈ။ တၢင်းမိူင်းပၢႆး ပိူၼ်ႈတေမီးပွႆးယႂ်ႇပွႆးလူင် တႄႇဢဝ်ဝၼ်းလိူၼ်လပ်းဢေႃႈ ဝၼ်းဢင်ႇၵႃႇ တီႈ 12 ၼၼ်ႉ တေႃႇပေႃးထိုင်လိူၼ်ၸဵင်မႂ်ႇ 6 ၶမ်ႈပုၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇဢဝ်လိူၼ် 12 လပ်း တေႃႇပေႃးထိုင်လိူၼ်ၸဵင်မႂ်ႇ 6 ၶမ်ႈ ဝၼ်းထီႉ 12 တေႃႇပေႃးထိုင်ဝၼ်းထီႉ 18 မိူင်းပၢႆး ပိူၼ်ႈမီးပွႆးယႂ်ႇပွႆးလူင်ၶႃႈ။ ၵူၼ်းၵႃႉၼၢႆးၶၢႆ ၽႂ်လႂ်တေၵႂႃႇၵႃႉၵႂႃႇၶၢႆၵေႃႈၵႂႃႇၼေႃႈ။ ပီႈၼွင်ႉပၢင်မၢၵ်ႇၽႃ ပီႈၼွင်ႉတၢင်းၼိူဝ်လွႆ ပီႈၼွင်ႉဝဵင်းႁႅင်ပဵင်းလူင် ပီႈၼွင်ႉမႄႈမႃးလႆး မႄႈတႅင် မႄႈလိမ်း ပေႃႈလဵင်ႉမႄႈလဵင်ႉ ဝဵင်းၵဵင်းမႆႇ ၸႃႉၸိူဝ်းၼႆႉၼေႃႈ ပိူၼ်ႈတေၵႂႃႇၶၢႆၶူဝ်းၶၢႆလဵင်ႉ ၶၢႆၶူဝ်းၵုၼ်ႇၵၼ်ၵေႃႈ ႁၢင်ႈႁႅၼ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းပၢႆး ပိူၼ်ႈမီးပွႆးယႂ်ႇပွႆးလူင် တႄႇဝၼ်းထီႉ 12 တေႃႇပေႃးထိုင်ဝၼ်းထီႉ 18 ၼေႃႈ ၵပ်းသိုပ်ႇမိူဝ်းႁႃၵၼ်လႄႈ ၼင်ႇႁိုဝ်ပၢင်ပွႆးတေၵိုၼ်းသေလႄႈ ပီႈၼွင်ႉတႆးၵေႃႈ တေဢမ်ႇလႆႈတူၵ်းလၢတ်ႈတူၵ်းလိုၼ်းၼႂ်းၵမ်ႇၽႃႇ မေႃၵႂႃႇမေႃယူႇ မေႃႁဵတ်းႁၢင်ႈသၢင်ႈပွင် မိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၼေႃႈ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် မိူဝ်ႈၼႆႉၵေႃႈ ၶႅမ်ႉလီၼႃႇ။ မိူဝ်ႈၽုၵ်ႈတေတႆႈႁူမ်ၸူမ်းႁပ်ႉတွၼ်ႈ ပိတ်ႉၸေးငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၸွင်ႇလီဢေႃႈ။ ဢလူဝ်းလူဝ်းလူဝ်း ၶႅမ်ႉလီၼႃႇ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ ဝၼ်းသွၵ်ႉၵျႃႇ ဝၼ်းသုၶၶျၢမ်းသႃႇ ယူႇလီမၢၵ်ႈမီးလူး ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈၼေႃႈ မိူၼ်ၼင်ႇပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ယူႇတီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၼေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 12 လွင်ႈ ၸမ်ၸမ်ၼႆႉၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၼႆၵေႃႈ ဝၼ်းမိူဝ်ႈၼႆႉၵေႃႈ လႆႈလၢႆလမ်း ၶမ်းၵေႃႈလႆႈလၢႆၵျၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ ဢဵတ်းဢၢၼ်းတီႈတေၵႂႃႇသိုဝ်ႉၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ ဝၼ်းသွၵ်ႉၵျႃႇ မိူဝ်ႈၼႆႉၵေႃႈထုၼ်း မိူဝ်ႈၽုၵ်ႈၵေႃႈထုၼ်းၶႃႈ။ ၵျႃႇသပတေး ဝၼ်းၽတ်းတီႈ 30 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ဝၼ်းတႄႇငဝ်ႈ ယဵပ်ႇယၢင်ႈၶဝ်ႈ ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 2 ၼၼ်ႉၵေႃႈ ပဵၼ်ဝၼ်းႁူဝ်ဢွၵ်ႇ ပီႈၼွင်ႉႁဝ်းၶႃႈ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ တေၸႃႉၵႃႉၶၢႆၶူဝ်းၵုၼ်ႇ လူဝ်ႇလူဝ်ႇ ၶႅမ်ႉလီၼႃႇၶႃႈ ၸမ်ၸမ်ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 12 ၼၼ်ႉ တေၵႂႃႇလပ်း ၼႂ်းဝၼ်းဢင်ႇၵႃႇ ဝၼ်းၵၢၼ်းတီႈ 12 ၼႂ်းလိူၼ်ႁူဝ်တီႈ 12 ဝၼ်းၼၼ်ႉၵေႃႈ ၵူႈတီႈၵူႈတၢင်း ဢမ်ႇဝႃႈမိူင်းတႆးမိူင်းထႆး ပီႈၼွင်ႉတႆးႁဝ်းၵေႃႈ တေၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၸွႆႈၵၼ်သိုပ်ႇသူင်ႇ ပီၵဝ်ႇ ယဝ်ႉၵေႃႈ ႁူမ်ၸူမ်းႁပ်ႉတွၼ်ႈ သၵ်ႉၵရဵတ်ႈပီတႆး ပီမႂ်ႇတႆး 2118 ၼီႈ တေယဵပ်ႇယၢင်ႈၶဝ်ႈၵႂႃႇမႂ်ႇ ၼႂ်းဝၼ်းပ ပုၵ်ႈတေႃႇႁုင်ႈ ဝၼ်းပုတ်ႉ တီႈ 13 တေၶဝ်ႈၵႂႃႇၼႂ်းသၵ်ႉၵရဵတ်ႈပီတႆး 2118 ၼီႈ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆးၼေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁႂ်ႈၵႂႃႇပူႇၸေႃႇၵၼ်တီႈ လဵၼ်ႇႁႃႈၸၵ်ႉသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ်ၼၼ်ႉၼေႃႈ ၶၢႆပႄႇ ၶၢႆၶႂၢႆး ၸႃႉၸိူဝ်းၼႆႉၶႃႈၼေႃႈ။ သီႇယႅၵ်ႈ ဢွၼ်တၢင်းတီႈတေထိုင်သီႇယႅၵ်ႈ တၢင်းၽႄသီႇယႅၵ်ႈလဵၼ်ႇႁႃႈၼၼ်ႉၼေႃႈ မႃးတၢင်းတူၵ်းဝဵင်းၵဵင်းႁၢႆး တေမႃးၺႃးသႅင်ႇၼမ်ႉမၼ်း PT သႅင်ႇသီၶဵဝ် ပူၼ်ႉတီႈၼၼ်ႈမႃးဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈပဵၼ်ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထၢပ်ႈ တီႈပိူၼ်ႈၶၢႆလူင်ႈၶၢႆပဵတ်ႈၼၼ်ႉၼႃႇၶႃႈ။ လဵၼ်ႇႁႃႈၸၵ်ႉသၢၼ် ဢွၼ်တၢင်းတီႈတေထိုင်သီႇယႅၵ်ႈလဵၼ်ႇႁႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ပူႇၸေႃႇတီႈၼၼ်ႈ တီႈၵဝ်ႇႁဝ်းၶႃႈ လႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈသီႇယႅၵ်ႈလဵၼ်ႇႁႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇမီးတီႈဝႆႉလူတ်ႉလႃႇၵႃးၶီႇ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆး ၸေႇၸုင်ႇယဝ်ႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ တီႈဝၢၼ်ႈတၢႆႇတႃႈလေႃႉ ၼႂ်းဢိူင်ႇဝဵင်းၶျႆး။ ဝၢၼ်ႈတၢႆႇတႃႈလေႃႉ ယူႇပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်း ၵိဝ်ႇသၢမ်ပွၵ်ႉ သၢမ်သွႆး သၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼႃႇ။ ပေႃးၵႂႃႇၺႃးၼႃႈသိမ်ႇယဝ်ႉၵေႃႈ ပႆမႃးတၢင်းၸၢၼ်းတၢင်းၸႂ်ႈ တၢင်းၸၢၼ်းတၢင်းတႂ်ႈသေလႄႈ ပႆမႃးလွႆးလွႆး တေမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ တေယူႇၽၢႆႇသၢႆႉမိုဝ်းႁဝ်းၼေႃႈ။ ဝၢႆႇၼႃႈၵႂႃႇတၢင်းၸၢၼ်းတၢင်းတႂ်ႈ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမီးလူတ်ႉမီးၵႃးဢေႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈသီလႅင်လႅင်ၼၼ်ႉၶႃႈ။ ဢမ်ႇၼၼ် မိူဝ်ႈလဵဝ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်လူႇၼၼ်ႉၼေႃႈ ပူႇၸေႃႇလႆႈတီႈၼၼ်ႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၵၢၼ်ၵိူတ်ႇပဵၼ်ၵူၼ်း မုၼ်းပဵၼ်ႁၢင်ႈ ၼိုင်ႈၸၢတ်ႈၼိုင်ႈပၢၼ် ႁဝ်းတၵ်းတေလႆႈၵိူတ်ႇမႃးႁူပ်ႉထူပ်းၺႃး ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပုၵ်ႈတေႃႇႁူး ၵျႃႇတေႇ သွၵ်ႉၵျႃႇၸၼေႇ ယႃႇႁူႉၵေႃႈ ပုၵ်ႈတေႃႇႁူးၵၢင်ၶိုၼ်း ၵိူတ်ႇၼႂ်းဝၼ်းပုၵ်ႈတေႃႇႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပုၵ်ႈတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇႁဝ်းတေသိုဝ်ႉလူတ်ႉလႃႇၵႃးၶီႇၵေႃႈယဝ်ႉ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ထူင်ပႅၵ်ႉတိုၵ်းပႅၵ်ႉ ႁဝ်းၵေႃႈယဝ်ႉ တႃႇႁဝ်းတေႁွမ်သိမ်းငိုၼ်းၶမ်းပိတ်ႉၸေး ႁႂ်ႈႁဝ်းၸႅတ်ႈၸေးလွင်ႈသီႁႂ်ႈလီလီ ၸင်ႇၵွႆႈတႅပ်းတတ်းၸႂ်သိုဝ်ႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇလူတ်ႉလႃႇၵႃးၶီႇ မၼ်းႁူဝ်သႅၼ်ႁူဝ်သွင်ႁူဝ်လၢၼ်ႉတင်းၼၼ်ႉ သိုဝ်ႉမႃးယဝ်ႉ မၼ်းထိုၵ်ႇထွၵ်ႈတေႃႇႁဝ်း ၵမ်းလိုၼ်းသုတ်း ပၢဝ်ႉႁဝ်းၵႂႃႇတၢႆၵေႃႈမီးလူး ပီႈၼွင်ႉႁဝ်းၶႃႈ။ ပေႃးလၢတ်ႈတီႈသုတ်းတီႈသဵင်ႈဝႃႈ မၢင်ၵေႃႉၵေႃႈ ပႆႇထိုင်လူႉထိုင်တၢႆ ၵူၺ်းၼႃႇဝႃႈ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ႁေႃႈၵႃးလမ်းၼၼ်ႉ ၵႂႃႇတၢင်းလႂ် ပိူၼ်ႈၽႃႇသႂ်ႇႁဝ်း ႁဝ်းၽႃႇသႂ်ႇပိူၼ်ႈ ႁဝ်းသတိထူၼ်ႈ ပိူၼ်ႈတင်းမႃးၽႃႇသႂ်ႇႁဝ်း ၵႂႃႇတၢင်းၼၼ်ႉတၢင်းၼႆႉ ၵမ်းၺႃးတီႉၺႃးၺွပ်းယူႇတႃႇသေႇ ၵႂႃႇတၢင်းၼၼ်ႉ ၵမ်းၵႂႃႇၶိတ်းတူၵ်းႁူၺ်တူၵ်းလွႆဝႃႈ ၵမ်းဢွင်ႇၶၢႆမၢၼ်ဝႃႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈသီၼႆႉၵေႃႈ မီးတၢင်းဢယေးယႂ်ႇၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇ မၢၵ်ႈမီးငိုၼ်းၶမ်းယဝ်ႉၼႆၵေႃႈ ဢွၼ်တၢင်းတီႈတေသိုဝ်ႉၵေႃႈ ၸႅတ်ႈၸေးၼေႃႈ။ လုၵ်ႈဝၼ်းႁဝ်း ၽူဝ်ၵိူတ်ႇဝၼ်းဢီႈသင် မေးၵိူတ်ႇဝၼ်းဢီႈသင် ဢူဝ်ႈ လုၵ်ႈလၢင်းတေၸႂ်ႉၵႃးလမ်းၼႆႉ လူတ်ႉၵၼ်းၼႆႉ ႁဝ်းၵေႃႈၸႅတ်ႈၸေးဝႃႈ လုၵ်ႈလၢင်းႁဝ်းၵိူတ်ႇဝၼ်းဢီႈသင် ယဝ်ႉၵေႃႈ ၸႅတ်ႈၸေးလွင်ႈသီႁႂ်ႈလီလီ။ ၸႅတ်ႈၸေးလွင်ႈသီယဝ်ႉၵေႃႈ ႁႂ်ႈႁႃဝၼ်းလီ လႆႈဝၼ်းလီယဝ်ႉၵေႃႈ ႁႃၶိင်ႇၼႃႇလီႇၵွင်းဝႃႈ မွင်းယၢမ်းမၼ်းတေလႆႈ ၵၢင်ၼႂ်ၼႆႉ ၵၢင်ဝၼ်းဝၢႆးဝၼ်း ၸင်ႇၵွႆႈတႅပ်းတတ်းၸႂ်သိုဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ တိုဝ်ႉတၼ်းလႃႈလီႈႁဵတ်းၵႂႃႇ ၸင်ႇႁၼ်ၶႃႈသိုဝ်ႉမႃး တိုၵ်ႉဢွၵ်ႇမႃးၵႅပ်ႉလဵဝ်ၶႃႈ။ ပေႃးလႆႈမၢပ်ႇလႆႈမႂ်ႇၵၼ်ယဝ်ႉ ႁဝ်းၵႂႃႇၽႃႇပိူၼ်ႈ ပိူၼ်ႈမႃးၽႃႇသႂ်ႇႁဝ်းဝႃႈ လႆႈၶီႇသီႇႁႃႈၼၢႆႇၵေႃႈမီး လႆႈၶီႇဝူင်ႈသွင်ဝူင်ႈ ဝၼ်းသွင်ဝၼ်းၵေႃႈမီး ၽေးၶဵၼ်ဢၼ်ႇတရႄႇ ပေႃးၸွမ်းမႃး မၢင်ၵေႃႉၸိူဝ်းပိူၼ်ႈမႃး ဢူဝ်ႈ ႁဵတ်းၵႂႃႇႁဵတ်းမႃး လႆႈၶီႇၵႃႈၵၢၵ်ႇသေႃးလၢႆလၢႆ ၵႃးၵေႃႈဢမ်ႇလႆႈၶီႇ လူတ်ႉၵေႃႈဢမ်ႇလႆႈၶီႇ ၼၼ်ႉၼႃႇ မၼ်းပဵၼ်ၼင်ႇၼၼ်။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇၶႂ်ႈပဵၼ်ၼႆလႄႈ ထိုင်လႆႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵူၼ်းၵိူတ်ႇဝၼ်းၵျႃႇသပတေး ဝၼ်းၽတ်းၼႆႉၼေႃႈ ပိူၼ်ႈလႄႉၵၼ်ငိူင်ႉဝႄႈၶႃႈ သီလမ် သီၵမ်ႇထဝ်ႈသွမ်ႇထဝ်ႈ ပိူၼ်ႈလႄႉၵၼ်ငိူင်ႉဝႄႈၼေႃႈ သီလူတ်ႉလႃႇၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ထူင်ပႅၵ်ႉတိူင်ပႅၵ်ႉၶႃႈ။ ၵူၺ်းၼႃႇဝႃႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇႁဝ်း တေႁိူဝ်ႈႁိူင်းၵႂႃႇၼႃႈ လႄႉၵၼ်ၸႂ်ႉသုင်သွင်ႇ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တေႁွမ်ပွင်ပီႈၸႄႈ ငိုၼ်းၶမ်းၼမ်လိူင်လႆႈ ဢူဝ်ႈ ဢၼ်ၼႆႉသမ်ႉ လႄႉၵၼ်ၸႂ်ႉသီလႅင် သီပိူင်မၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ် လႄႉၵၼ်ၸႂ်ႉသုင်သွင်ႇ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ၵူၼ်းၵျႃႇသပတေး ဝၼ်းၽတ်းၼေႃႈ။ ၵျႃႇသပတေးဝၼ်းၽတ်း ပိူၼ်ႈလႄႉၵၼ်သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ယဝ်ႉၵေႃႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ၵူၼ်းၵျႃႇသပတေးဝၼ်းၽတ်းၼေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၼေႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉမူႇ ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ပီႈၼွင်ႉၼႃးၶွင်မူး ပီႈၼွင်ႉမၢၵ်ႇၵႃးယွၼ်း ၸႃႉၸိူဝ်းၼႆႉ ပီႈၼွင်ႉတၢင်းပၢင်မၢၵ်ႇၽႃ ဢူဝ်ႈ ႁဝ်းတေၵႂႃႇၵႃႉၶူဝ်းၵုၼ်ႇၶႃႈ တီႈမိူင်းပၢႆးဢေႃႈ။ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းႁတ်းႁၢၼ် မေႃသိုပ်ႇသၢၼ်ႁႃလဵင်ႉတွင်ႉ တၢင်းႁႃၵိၼ်ႁႃယမ်ႉ လူဝ်ႇတူင်ႉလူဝ်ႇၼိုင်ယူႇတႃႇသေႇ ၵမ်ႇၽႃႇမၼ်းပၼ်ႇၶႃႈ ႁဝ်းဢမ်ႇပၼ်ႇ ႁဝ်းၵေႃႈဢိုပ်းပိူဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းၶႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇ ဝၼ်းမိူဝ်ႈၽုၵ်ႈလႆႈ ဝၼ်းမိူဝ်ႈႁိုဝ်းလီ မိူဝ်ႈၼႆႉၵေႃႈ ဢွၵ်ႇၵၼ်လၢႆလမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼႂ်းဝၼ်းတဵင်ႈငဝ်ႈ ယဵပ်ႇယၢင်ႈၶဝ်ႈ ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ် 12 လွင်ႈ 4 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ထႅင်ႈဝၼ်းၼိုင်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈဢေႃႈ။ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ မိူဝ်ႈၽုၵ်ႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းတၢင်းသၢင်ႈပွင် ပဵၼ်ဝၼ်းဢွၼ်တၢင်းသုတ်းၵေႃႈ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီ တေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပႆႇလီႁဵတ်းၼေႃႈ။ လွင်ႈၶုတ်းၼမ်ႉမေႃႇ တွၵ်ႇၼမ်ႉဢဝေႇၸီႇ ပိူၼ်ႈလႄႉၵၼ်လိူၼ် 6 ပီႈၼွင်ႉႁဝ်းၶႃႈၼေႃႈ။ တႃႇၼမ်ႉမၼ်းယူႇလိုၵ်ႉ မၼ်းႁဵတ်းႁႂ်ႈၼမ်ႉႁဝ်းတေၸႂ်ႉလႆႈတင်းပီ။ ပေႃးႁဝ်းႁဵတ်းၼႂ်းၽွင်းယၢမ်းၶၢဝ်းႁိုဝ်းဝၢႆးၽူၼ် ၼမ်ႉမၼ်းတေတိုၼ်ႈ တႃႇၼမ်ႉမၼ်းတိုၼ်ႈ ႁဝ်းၶုတ်းလူင်းၵႂႃႇယဝ်ႉ ၼမ်ႉမၼ်းတေၸႂ်ႉလႆႈ မွၵ်ႈ 5 လိူၼ် 6 လိူၼ်ၼႆႉ 2-3 လိူၼ်ၼႆႉ ၸႃႉၸိူဝ်းၼႆႉ ႁဝ်းတေၸႂ်ႉၼမ်ႉမေႃႇဢမ်ႇလႆႈတင်းပီၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၶုတ်းၼႂ်းလိူၼ် 6 ၼေႃႈ လွင်ႈၶုတ်းၼမ်ႉမေႃႇ တွၵ်ႇၼမ်ႉဢဝေႇၸီႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၼႆႉ တႆးဢဝ်ၸူၵ်ႈဢဝ်လၢပ်ႈ ပေႃးၸေးလေး ပေႃးဝၼ်းတၼင်းၼူၺ်ႇ လႆႈလိုဝ်ႈၵၢၼ် တေၵႂႃႇပုၵ်ႈၸေႃႇမႃးဝႆႉ တေတႆႈပႅတ်ႈလိူၼ်လပ်း တႆႈပႅတ်ႈၸွမ်းပီၵဝ်ႇ တႆႈႁူမ်ၸူမ်းႁပ်ႉတွၼ်ႈဢဝ်ပီမႂ်ႇ ပီမႂ်ႇတႆးႁဝ်း လိူၼ်ၸဵင်မႂ်ႇ 1 ၶမ်ႈ ၼႂ်းဝၼ်း ပုၵ်ႉတႁူး ဝၼ်းပုတ်ႉ တီႈ 13 ဢေႃႈ ၶႅမ်ႉလီၼႃႇၶႃႈၼေႃႈ။ ၼႂ်းဝဵင်းလမ်းပၢင်း ပုၵ်ႈၸေႃႇလႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်ႈ ႁိမ်းၵဵတ်ႉၶႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ ၼႂ်းဝဵင်းၵဵင်းမႆႇၶႃႈ ၸေႇၸုင်ႇယဝ်ႉၶႃႈ တီႈပီႈၼွင်ႉႁဝ်းၶႃႈ လႆႈၵႂႃႇၵၢတ်ႇၵႂႃႇၵျႃႇၵၼ်ၵႂႃႇ ယွမ်းတၼ်းၶိုတ်းပိူၼ်ႈၼေႃႈ။ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပုၵ်ႈၸေႃႇၵူဝ်းၵႂၢႆး တၢင်ႇပၢၼ်ႇတၢင်ႇၽိူၼ်ၵေႃႈ 109 ၶၼ် 8 ပျႃး 1 ၸွႆႉ 9 ၶၼ် 8 ပျႃး 198 ဝၢတ်ႇ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ် ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈပႅတ်ႈ ဢမ်ႇမီးတီႈသုတ်းတီႈသဵင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼမ်ၵႂႃႇၼႆၵေႃႈဢမ်ႇလႆႈ ဢေႇၵႂႃႇၼႆၵေႃႈဢမ်ႇလႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽိတ်ႈပၢင်းမႃး ၵူဝ်းၵႂၢႆးတႆး ၶႅၼ်းတေႃႈႁႂ်ႈလႆႈၵႂႃႇပုၵ်ႈၸေႃႇၶွင်တႄႉတႄႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈ ၶႅမ်ႉလႅပ်ႈလီၼႃႇဢေႃႈ။ တၢင်းႁိုင် ပိုင်ႈသႂ်ႇၽြႃးတီႈသႅင်ၶရိတ်ႉ တူၵ်းသႂ်ႇၼင်ႇၽၢတ်ႇ 6 6 ပၼ်ႇၶိုၼ်ႈၶႃႈ။ ပၢႆၽေႃႉၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶရိတ်ႉတူၵ်းသႂ်ႇၼင်ႇၽၢတ်ႇ 8 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းတီႈပဵၼ်မင်ႇၵလႃႇ ၼႃႇၼမ်ႉတွၼ်းလႆႈ မိူၼ်ၼင်ႇ လႃႇၸႃႇဢုပ်ႉပိူင်ႇဝၢၼ်ႈမိူင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၼေႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇၵေႃႈ လႆႈလီၶႃႈ။ ပဵၼ်ဝၼ်းႁူဝ်ၸပ်းမွၼ် တေၼႃႈႁိူၼ်း တေၵူပ်ႉၵူႈသွင် မင်ႇၵလႃႇပွႆးပၢင်ၶႅၵ်ႇ ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ပၢႆၽေႃႉပဵၼ်ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး တေၸႃႉသိုဝ်ႉသတ်းလဵင်ႉလႆႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၵေႃႈ ၸၢင်ႈမဵဝ်းလဵဝ်ၶႃႈ။ သိုဝ်ႉလူတ်ႉလႃႈၵႃးၶီႇ သိုဝ်ႉသႅင်သိုဝ်ႉၶမ်း ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ တေတေႃႇၶဝ်ႈႁိူၼ်းၶဝ်ႈယေးၵေႃႈ ဢွၼ်တၢင်းၵၢင်ဝၼ်းတဵင်ႈ 12 ၼၢႆႇ ဢွၼ်တၢင်းၵိၼ်ၶဝ်ႈဝၼ်းၼေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ၸူမ်းၸွမ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ပီႈၼွင်ႉတၢင်းမိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၽႆးၸပ်းတဵၼ်းတႆႈ ၵၢင်ၼႂ်တဵမ်ၸဝ်ႉ တေဢဝ်ဢႃႇယုင်ႈၶိုၼ်ႈ 5 မူင်း 9 မိၼိတ်ႉ 6 မူင်း 9 မိၼိတ်ႉ 7 မူင်း 9 မိၼိတ်ႉ 8 မူင်း 9 မိၼိတ်ႉ ဢွၼ်တၢင်း 9 မူင်းၵၢင်ၼႂ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၶႅမ်ႉလီၼႃႇၼေႃႈ။ ႁူမ်ၸူမ်းႁပ်ႉတွၼ်ႈ ပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၽႆးၸပ်းတဵၼ်းတႆႈ ၵၢင်ၶမ်ႈ ၶႅမ်ႉလီၼႃႇၶႃႈၼေႃႈ။ တေဢဝ် 7 မူင်း 9 မိၼိတ်ႉ တေဢဝ်ၽႆးၸပ်းတဵၼ်းတႆႈ တဵၼ်းတေသုတ်းသဵင်ႈလၢႆမူင်း ဢမ်ႇပဵၼ်သင် မိူဝ်ႈၽုၵ်ႈ ၽႆးၸပ်းတဵၼ်းတႆႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈသူးတွင်းထိုင် ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ် ၵျိူၵ်ႈၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၸမ်ၵႆတၢၼ်ႇလႂ် ၸဵဝ်းလႆႈၵႂႃႇထိုင်ယိူင်းမၢႆ ၸၢမ်ႇၸေႈၸိမ်ႇတၢင်း ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်း